ပိုၼ်းဢသေႃးၵ တွၼ်ႈမၢႆ 71 ၼႆႉ ၸဝ်ႈတႃႇၼပဵၼ် ၸၢႆးဢၢႆႈဢွင်ႇမိၼ်ႉ ၶဝ်တၢင်းႁိူၼ်း ဝၢၼ်ႈတႃႈၸၢင်ႉ ဝဵင်းမူႇၸေႊ။ တူၺ်းထိုင်ႁႂ်ႈပေႃးၶႅမ်ႉလႅပ်ႈဝႃႈ ၸဝ်ႈရႃႇၸၸိလတ ၶႃပေႃႈလုၵ်ႈလႄႈ ၸဝ်ႈယိင်းဢၵိၼီႇ လႆႈႁပ်ႉလွင်ႈလုမ်းလႃးတဵမ်ထူၼ်ႈ။ ဢေႃႈ ၸဝ်ႈသြႃႇလူင် ၸဝ်ႈမႃးထူပ်းၶႃႈႁႃႉၼႆႉ မီးၵၢၼ်လမ်ႇလွင်ႈၸိူင်ႉႁိုဝ်လႃႇ။ ၶႃႈမႃးႁူမ်ၸူမ်းၸွမ်းၸဝ်ႈ ၼႂ်းလွင်ႈဢူၺ်းလီပွၵ်ႈၼႆႉၵူၺ်း။ ၶွပ်ႈၸႂ်။ ၵူၺ်းၵႃႈဝႃႈ ႁဵတ်းသင်လႄႈ ၵူၼ်းၸႂ်ႉဢၼ်ၸမ်ၸႂ်သေပိူၼ်ႈၼၼ်ႉ ၸိုင်သမ်ႉဢမ်ႇပေႃႇမႃး ၼႂ်းတိုဝ်ႉတၢင်းဢၼ်မီးမင်ႇၵလႃႇလီလူင်ၼႆႉလႃႇ။ ၶႃႈၸႂ်ႉႁႂ်ႈၵူႈၵေႃႉမီးၼမ်ႉၵတ်ႉတၢင်းၶႅၼ်ႇ လႄႈတမ်းၸႂ်လႆႈၵူႈၵေႃႉၶႃႈ။ ၸႂ်ႈယဝ်ႉတီႈၶႃႈ။ ၵူၺ်းၵႃႈ ၵေႃႉဢၼ်တမ်းၸႂ်လႆႈသေပိူၼ်ႈ လႄႈဢၼ်ၸမ်ၸႂ်ၸဝ်ႈမႄႈမိူင်းသေပိူၼ်ႈၼၼ်ႉ မၼ်းသမ်ႉဢမ်ႇယူႇတီႈၼႆႈ။ ၶႃႈၵေႃႈၶႂ်ႈႁူႉလၢႆလၢႆၵူၺ်း ဝႃႈႁဵတ်းသင်လႄႈမၼ်းဢမ်ႇမႃး။ ၶႃႈၸႂ်ႉမၼ်းၵႂႃႇႁဵတ်းၵၢၼ်လူင် ၽိူဝ်ႇတႃႇႁႂ်ႈမၼ်းမႃးၼင်ႈပႂ်ႉထိင်းပိူၼ်ႈယူႇ။ ၵူၺ်းၵႃႈ ၵူၼ်းၸႂ်ႉၶႃႈႁၢႆၵႂႃႇၵေႃႉၼိုင်ႈ။ မၼ်းသမ်ႉလၢၵ်ႇလၢႆးသင်လႃႇ ဢၼ်မၼ်းဢမ်ႇယူႇၼႆႉ ဢမ်ႇလၢၵ်ႇလၢႆးသေဢိတ်း။ ၸဝ်ႈဝူၼ်ႉၼမ်ၼႃႇယဝ်ႉယူဝ်ႉ ၸၼၵျႃႉ။ ၵွပ်ႈပိူဝ်ႈလွင်ႈလၢၵ်ႇလၢႆးၼႆႉ မၼ်းၵႆႉလႄႇမီးဢၼ်လၢၵ်ႇလၢႆး။ သိူင်ႇငိုၼ်ႈမၼ်းဝႆႉယူႇၵိုၵ်းၵၼ် ၸွင်ႇၸႂ်ႈႁိုဝ်။ ၵွပ်ႈၼႆ ၵူၼ်းလၢၵ်ႇလၢႆးဢၼ်ဝႃႈၼၼ်ႉ ၶဝ်ဢမ်ႇၶႂ်ႈယွမ်းႁပ်ႉဝႃႈပဵၼ်လွင်ႈလၢၵ်ႇလၢႆး။ ၸိူင်ႉၼၼ် ၸွင်ႇၸႂ်ႈၶႃႈႁိုဝ်လႃႇ ၸဝ်ႈၼၢင်း။ ၵွပ်ႈပိူဝ်ႈဝႃႈ ၶဝ်ၵႆႉသွတ်ႇသႅတ်ႇၵႂႃႇႁဵတ်းလွင်ႈလၢၵ်ႇလၢႆးၼၼ်ႉယိူင်းၼႃႇ။ ဢၼ်ၶဝ်ႁဵတ်းၼၼ်ႉၵေႃႈ ဢမ်ႇၼပ်ႉတေႃႇမီးၽႂ်ႁူႉၸွမ်း။ ဢၼ်ၶႃႈလၢတ်ႈမႃးၼႆႉ ၸွင်ႇၸႂ်ႈလွင်ႈတႄႉႁိုဝ်လႃႇ။ လီၶဝ်ႈၸႂ်ဝႆႉ ၸွင်ႇၸႂ်ႈႁိုဝ်။ ၸဝ်ႈဢမ်ႇမီးဝၼ်းတေလႆႈႁူႉၸွမ်းၽႅၼ်ၵၢၼ်ၶႃႈလေႃႈ။ ၵူၼ်းၸိူင်ႉၼင်ႇၶႃႈၼႆႉ ဢမ်ႇတွၼ်ႉပွႆႇငိူၼ်ႈငမ်းမၼ်းႁႂ်ႈၽိတ်းပိူင်ႈ၊ ဢမ်ႇမီးတၢင်းမၼ်း။ မိူဝ်ႈၼႆႉ ပဵၼ်ဝၼ်းတေႁူဝ်ႁႅၵ်ႈ ဢၼ်လႆႈၸတ်းႁဵတ်းပၢင်ၶေႉၶဵင်ႇၼႆႉ။ ၸုမ်းသူတင်းသဵင်ႈ မီးၵၢၼ်လူင်တေလႆႈႁဵတ်း တႄႇၸဵမ်မိူဝ်ႈၵၢင်ဝၼ်းဢွၵ်ႇ တေႃႇထိုင်ၵၢင်ဝၼ်းပေႃးတူၵ်းၼၼ်ႉ ပဵၼ်ၶၢဝ်းယၢမ်းသူတေလႆႈႁဵတ်း။ သူတေလႆႈမီးၶၢဝ်းယၢမ်းပဵင်းၵၼ် လႄႈ ၼမ်ႉတွၼ်ႈတႃႇတေၵိၼ်ၵေႃႈ တေလႆႈပဵင်းၵၼ်။ ၵူၺ်းၵႃႈ လွင်ႈတၢင်းသွင်ဢၼ်ၼႆႉ သူတေလႆႈမေႃၸႂ်ႉတိုဝ်းမၼ်း၊ ယႃႇၼႅတ်ႈၵိုင်ႉၵၢင်ႉၸႂ်ႉၼမ်၊ ပေႃးဢမ်ႇၼၼ် သူတေယဵၼ်းပဵၼ်ၵူၼ်းငိူဝ်ႈ။ ပေႃးသူ ၵုမ်ႇလႅၼ်ႈႁႂ်ႈဝႆးဝႆး ယွၼ်ႉပိူဝ်ႈၵူဝ်ဢမ်ႇလႆႈပေႉပိူၼ်ႈၵူၺ်း ပေႃးဝႃႈၼႆၸိုင် သူတေၸၢင်ႈသုမ်း။ ၵွပ်ႈၼႆ သူယႃႇပေၵိုင်ႉၵၢင်ႉလႅၼ်ႈဝႆးႁႂ်ႈပေႃးႁိူဝ်ႉ လႄႈ ယႃႇပေၵိုင်ႉၵၢင်ႉၵိၼ်ၼမ်ႉပေႃးသဵင်ႈ။ လႄႈ ၵူၼ်းၵေႃႉဢၼ်တေလႆႈၶေႉၶဵင်ႇၸုပ်ႈၼႃႈၼၼ်ႉ တေလႆႈၶေႉၶဵင်ႇၼႂ်းၸုပ်ႈထီႉၼိုင်ႈၼႆႉ ႁႂ်ႈပေႃးယဝ်ႉသေၵွၼ်ႇ ၸင်ႇတေလႆႈၶဝ်ႈၵႂႃႇၶေႉၼႂ်းၸုပ်ႈထီႉသွင်။ လႄႈ ၵမ်းၼၼ်ႉ ပေႃးၶေႉၶဵင်ႇၼႂ်းၸုပ်ႈထီႉသွင်ယဝ်ႉတူဝ်ႈၵႂႃႇလႆႈ သူၸင်ႇတေလႆႈမီးတိုဝ်ႉတၢင်းၶဝ်ႈၵႂႃႇၶေႉၶဵင်ႇလႆႈၼႂ်းၸုပ်ႈထီႉသၢမ်ဢေႃႈ။ ၵေႃႉဢၼ်ပေႉပိူၼ်ႈလႆႈ ၼႂ်းပၢင်ၶေႉၶဵင်ႇ တင်းသၢမ်ပွၵ်ႈၼႆႉ ၵေႃႉဢၼ်လႆႈဝၢၵ်ႈၼမ်သေပိူၼ်ႈတင်းသၢမ်ၸုပ်ႈၼၼ်ႉ ၸင်ႇတေပဵၼ်ၵေႃႉ ဢၼ်တေလႆႈႁပ်ႉဢဝ် သူးလီ လၢပ်ႇၸဝ်ႈၸၼ်ႇတၵုပ်ႉတၼႆႉယဝ်ႉ။ ယုမ်ႇယမ်ဝႃႈ သူၵူႈၵေႃႉ တေပွင်ႇၸႅင်ႈလႅင်းၸႂ် ၼႂ်းပၵ်းပိူင် ဢၼ်ၶူးသွၼ်ၶဝ် လႆႈမၵ်းမၼ်ႈဝႆႉၼၼ်ႉ လီငၢမ်းယဝ်ႉ။ ပေႃးတူဝ်ႈတၼ်းယဝ်ႉၵေႃႈ ႁႂ်ႈလုၵ်ႈႁဵၼ်းၶဝ်ၵူႈၵေႃႉ ႁၢင်ႈႁႅၼ်းတူဝ် တွၼ်ႈတႃႇတေၶဝ်ႈပၢင်ၶေႉၶဵင်ႇလႆႈယဝ်ႉ။ တႃႇၵုမ်းထိင်းပၵ်းပိူင်ၼၼ်ႉ သိုၵ်းႁၢၼ်ႁဝ်းတင်းမူတ်း တေပႂ်ႉတူၺ်းၸွမ်းသူယူႇ။ ၵွပ်ႈၼႆ ပေႃးၽႂ်ႁဵတ်းဢမ်ႇသိုဝ်ႈဢမ်ႇယူဝ်းၵေႃႈ တေၺႃးၺွပ်းလႆႈ။ ၵွပ်ႈၼႆ ပၢင်ၶေႉၶဵင်ႇပွၵ်ႈၼႆႉ ႁႂ်ႈသိုဝ်ႈယူဝ်းလႄႈ ၽိူၵ်ႇၸိုၼ်ႈၶၢဝ်သႂ်ၵူႈၵေႃႉ။ ၵေႃႉဢၼ်မႃးၶိုတ်းတၼ်းဢွၼ်တၢင်းပိူၼ်ႈၼၼ်ႉ တေပဵၼ်ၵေႃႉဢွင်ႇပေႉ။ ႁႂ်ႈသူၵူႈၵေႃႉ ၵႂႃႇၸုၵ်းတီႈတေလႅၼ်ႈၼၼ်ႉလႆႈယဝ်ႉ။ ၼႄၶႃႈလၢတ်ႈဝႃႈ ႁဝ်းတေႁဵတ်းၵၢၼ်သင်သေဢမ်ႇဝႃႈ ႁႂ်ႈယွၼ်းၵႂၢမ်းယွၼ်းသူးတီႈၽူႈယႂ်ႇၵူၼ်းလူင်သေၵွၼ်ႇ။ လႄႈမိူဝ်ႈၼႆႉပဵၼ်ဝၼ်းတႄႇႁူဝ်ႁႅၵ်ႈ လွင်ႈပၢင်ၶေႉၶဵင်ႇ။ ၶႃႈၸင်ႇလႆႈမႃးယွၼ်းၵႂၢမ်းယွၼ်းသူးတီႈၸဝ်ႈႁဝ်း။ ယွၼ်းႁႂ်ႈၽြႃးၸဝ်ႈတူၺ်းထိုင်သေၵမ်း။ ႁႂ်ႈဢွင်ႇမၢၼ်သေၵမ်း။ ၸဝ်ႈပေႃႈ ၶႃႈဢမ်ႇပေႉမႃးသွင်ပွၵ်ႈယဝ်ႉ။ ၶႅၼ်းတေႃႈ ၸဝ်ႈပေႃႈႁဝ်း ၸွႆႈယွၼ်းသူးပၼ် ႁႂ်ႈၶႃႈပဵၼ်ၽူႈဢွင်ႇပေႉထႅင်ႈသေၵမ်း။ ၶႃႈတေလႆႈဢွင်ႇပေႉထႅင်ႈပွၵ်ႈၼိုင်ႈ။ ပေႃႈယွၼ်းႁႂ်ႈလုၵ်ႈၵၢမ်ႇလီ။ သူဢမ်ႇယွၼ်းသူးပၼ်ႁဝ်းၼႆဢေႈ။ ႁဝ်းမီးတၢင်းသိူဝ်းတႄႉ ဢၼ်လႆႈထူပ်းသူၸဝ်ႈၸၢႆး။ ပေႃးသူပဵၼ်ၸႂ်ႁဝ်း ႁဝ်းၵေႃႈလႆႈဝႃႈဢွင်ႇပေႉယဝ်ႉ။ ႁႂ်ႈၵၢမ်ႇလီၼႃႈလုၵ်ႈ။ ၼိုင်ႈ။ မႂ်းယႃႇပေမၢင်ႇၵိူဝ်းလႃႈ ဢၢႆႈဢိူၺ်း။ ဝႃႈမႂ်းတေပေႉၵဝ်လႆႈ ဢၼ်ဝႃႈၼၼ်ႉ။ သွင်။ ႁၢင်ႈတူဝ် ၵႂႃႇလႆႈယဝ်ႉ။ ဢသေႃးၵၵႂႃႇဢွၼ်တၢင်းယဝ်ႉ တေႁဵတ်းႁိုဝ်လႃႇၼႆႉႁဝ်း။ ပွႆႇႁႂ်ႈမၼ်းလႅၼ်ႈၵႂႃႇလႃႈ။ မၼ်းၵႂႃႇလႆႈၵႆႁေၵႃႈႁိုဝ်သေ။ ဢသေႃးၵ။ ယႃႇၵိုင်ႉၵၢင်ႉလႅၼ်ႈဝႆးၼႃႇ၊ ပေႃးမႂ်းႁိူဝ်ႉ ၸဝ်ႈပီႈသူးသီးမႃးပူၼ်ႉမႂ်းယဝ်ႉဢိူဝ်ႈ။ ဢမ်ႇပဵၼ်သင်၊ ဢဝ်မၼ်းဝႃႈလႃႈ။ ၵေႃႉဢၼ်ၼမ်းပိူၼ်ႈယူႇတေႃႈလဵဝ်ၼႆႉ ပဵၼ်ဢသေႃးၵ။ ဢၼ်မႃးၸွမ်းတၢင်းလင်ပဵၼ် သယႃႇမ လႄႈ သုသိမ၊ ဢိၼ်ႇတႃႇ၊ သုပႃႇႁု၊ ၶဝ်ၸိူဝ်းၼႆႉ တၼ်းဢွၼ်တၢင်းပိူၼ်ႈၶႃႈ။ ၸဝ်ႈၸၢႆးသယႃႇမ၊ ၸဝ်ႈတမ်းပဵၼ်သင်ႁိုဝ်။ ၸႂ်ႈ၊ ၶူးသွၼ်ဝႃႈ ႁႂ်ႈလႅၼ်ႈလွႆးလွႆး၊ ၵဝ်တိုၵ်ႉၶတ်းၸႂ်ဢိူဝ်ႈၼႆ။ မႂ်းဢမ်ႇတၢပ်ႈၵိုတ်းၵေႃႈလႆႈယဝ်ႉ၊ လႅၼ်ႈၵႂႃႇလႃႈ၊ ၸုပ်ႈၼႃႈမႃး ၵဝ်ၸင်ႇၵွႆႈပူၼ်ႉမႃး။ ပေႃးၸုပ်ႈၼႃႈမႃးတႄႉ ၵဝ်တိုၼ်းတေပူၼ်ႉမႂ်းလႆႈယူႇၵူၺ်းၼႃႇ ဢူၺ်းၵေႃႉ၊ ဢမ်ႇလူဝ်ႇမႆႈၸႂ်။ ၵဝ်လၢတ်ႈမႂ်းယဝ်ႉ ဢမ်ႇၸႂ်ႈႁႃႉ၊ ဝႃႈယႃႇပေမႃးၶႄႉၵၼ်တင်းၵဝ်။ ၸွႆႈၽွင်ႈၶႃႈ။ ၽႂ်ၵေႃႈလႆႈယဝ်ႉၶႃႈ၊ ၸွႆႈပိၼ်ႇၼိုင်ႈၶႃႈ။ ႁႃး ဢသေႃးၵ မႂ်းမီးလႂ်။ ႁႃး ၸဝ်ႈၸၢႆးသယႃႇမ ၶႃႈမီးတီႈၼႆႈ၊ မီးတၢင်းၼႆႉၼႄႇ၊ မီးတၢင်းၼႆႉ။ ဢသေႃးၵ မႂ်းႁဵတ်းႁိုဝ်တူၵ်းလူင်းၵႂႃႇလႃႇၼၼ်ႉ။ ၸဝ်ႈၸၢႆးသုသိမ ဢီးၶႃႈ။ ဢၢႆႈ ၵဝ်တိုၼ်းလၢမ်းဝႆႉယဝ်ႉဢႃႈ။ ပႂ်ႉၵမ်းၼႃႈ ၵဝ်တေၸွႆႈမႂ်းၵွၼ်ႇ။ ဢမ်ႇပဵၼ်သင်၊ ၸဝ်ႈလႅၼ်ႈၵႂႃႇထႅင်ႈလႃႈ။ မႂ်းယွင်ႇဢဝ်ႁႃႉၼႆႉ၊ တေႁႂ်ႈၵဝ်ပွႆႇပႅတ်ႈမႂ်းႁေ သိုပ်ႇၵႂႃႇထႅင်ႈၼႃႈ။ ၸႂ်ႈယဝ်ႉ ၶႃႈတေၶိုၼ်ႈႁင်းၵူၺ်း၊ ၶႃႈတေၶိုၼ်ႈၵႂႃႇႁင်းၵူၺ်းလႆႈယူႇ။ ၵူၺ်းၵႃႈဝႃႈ ဢမ်ႇ ၵႂႃႇလႅၼ်ႈႁႂ်ႈပေႃးပေႉၸဝ်ႈၸၢႆးသုသိမ တၢင်ႇၶႃႈဢိတ်းၼိုင်ႈလႄႈ။ ၸဝ်ႈတေလႆႈပေႉၸဝ်ႈၸၢႆးသုသိမ၊ ႁပ်ႉၵႂၢမ်းၶႃႈလႄႈ၊ ႁပ်ႉၵႂၢမ်းၶႃႈလႄႈ။ ၸဝ်ႈတေဢဝ်ပေႉသုသိမ တွၼ်ႈတႃႇၶႃႈ။ သယႃႇမ ၸဝ်ႈတေဢဝ်ပေႉသုသိမ တွၼ်ႈတႃႇၶႃႈၵႂႃႇလႄႈ။ ၸဝ်ႈတေလႆႈသိုပ်ႇလႅၼ်ႈၵႂႃႇ လႄႈဢဝ်ပေႉသုသိမႁႂ်ႈလႆႈ။ တီႈၼႆႈၼႆႉ ၶႃႈတေၶိုၼ်ႈႁင်းၵူၺ်း။ ၸဝ်ႈတေလႆႈဢဝ်ပေႉမၼ်းႁႂ်ႈလႆႈတၢင်ႇၶႃႈ။ ၸဝ်ႈၸၢႆးသုသိမ ၶဝ်ႈမႃးပဵၼ်ၵေႃႉဢွၼ်တၢင်း။ ၸဝ်ႈၸၢႆးသုသိမ ၶဝ်ႈမႃးဢွၼ်တၢင်းပိူၼ်ႈမူတ်း။ ဢၼ်ၸွမ်းမႃးပဵၼ် သယႃႇမ၊ မႁႃႇပတိ၊ သုပႃႇႁု၊ ဢိၼ်ႇတႃႇ၊ ဝသုၼၼ်ႇတ၊ ၸွမ်းမႃးပဵၼ် သၢမ် သီႇ လႄႈ ႁႃႈ။ ၸဝ်ႈမႄႈမိူင်း ၸဝ်ႈမီးၽႅၼ်ၵၢၼ်ဝႆႉၼႂ်းၸႂ်ၸိူင်ႉႁိုဝ်လႃႇ။ လွင်ႈၼႃႈႁိူၼ်းႁဝ်းသွင်လင် တေလႆႈမႃးပဵၼ်လွင်ႈၵၼ်ၼႆႉ ၵမ်ႇၽႃႇလူင်ၼႆႉ တိုၼ်းတေဢမ်ႇမီးဝၼ်းလိုမ်း လွင်ႈတၢင်းယိင်ႈယႂ်ႇလူင်ၼႆႉလႆႈ။ ၵူၼ်းၼႂ်းၼႃႈႁိူၼ်းတင်းသဵင်ႈ လႆႈမႃးယူႇၽွမ်ႉသဵင်ပဵင်းပၢၵ်ႇၵၼ် လွင်ႈဢၼ်ႁဝ်းႁႃး တေလႆႈပဵၼ်ၶမ်းတႅင်ႈလဵဝ်ၵၼ်။ ၸဝ်ႈမႃးႁဵတ်းသင်လႃႇ။ ႁႃး။ ၵၼ်ႇတေႃး ယႃႇယႃႇၼမ်ၼမ်ၶႃႈ။ ၶႃႈဢမ်ႇႁူႉဝႃႈ သူသွင်ၸဝ်ႈယူႇတီႈၼႆႈ၊ ၶႃႈမႃးယႃႉၶၢဝ်းယၢမ်းယူႇၼႆႉ။ ဢေႃႈ ဢမ်ႇ ႁဝ်းဢုပ်ႇၸွမ်းၸဝ်ႈမႄႈမိူင်းယဝ်ႉယဝ်ႉ၊ ႁဝ်းပေႃးဢၢင်ႈၵႂႃႇယဝ်ႉၼင်ႇၵဝ်ႇၼႆႉ။ ပေႃးၼၼ် ၶႃႈတေယွၼ်းၵႂႃႇ တူၺ်းပၢင်ၶႄႉၶဵင်ႇတၢင်းၼွၵ်ႈပုၼ်ႉဢိတ်းၼိုင်ႈၶႃႈ။ ပွၵ်ႈၼႃႈၸင်ႇၵွႆႈဢုပ်ႇၵၼ်ထႅင်ႈၶႃႈၼေႃႈ။ ထႅင်ႈၵႅပ်ႉၼိုင်ႈ ႁဝ်းၵေႃႈတေၵႂႃႇတီႈၼၼ်ႈယဝ်ႉၼင်ႇၵဝ်ႇ။ ပဵၼ်သင်လႄႈ မိူၼ်ႁၢင်ႈဝႃႈၶႃႈ ဢမ်ႇႁူႉၸွမ်းၽႅၼ်ၵၢၼ်ဢၼ်ၸဝ်ႈမႄႈႁဝ်းလႄႈ ၸဝ်ႈရႃႇၸႃႉၸိရတႃႉ ႁူမ်ႈၵၼ်ႁဵတ်း။ ပႅၵ်ႉသမ်ႉဝႃႈ ၶႃႈဢမ်ႇတဵမ်ၸႂ်။ ၵူၺ်းၵႃႈ ၶႃႈမီးသုၼ်ႇလႆႈႁူႉၸွမ်း ၵူႈလွင်ႈလွင်ႈ ၸွင်ႇၸႂ်ႈၶႃႈၼႄႇ။ ၸဝ်ႈမႄႈလူဝ်ႇလႆႈလၢတ်ႈၼႄၶႃႈဢေႃႈ ဝႃႈတိုၵ်ႉႁဵတ်းၽႅၼ်ၵၢၼ် လုၵ်ႈလူဝ်ႇလႆႈမီးတၢင်းသိူဝ်းၵူၺ်း။ ၵွပ်ႈပိူဝ်ႈၽႅၼ်ၵၢၼ်တင်းသဵင်ႈၼႆႉၵေႃႈ တွၼ်ႈတႃႇႁႂ်ႈလုၵ်ႈ လႆႈၶိုၼ်ႈၼင်ႈပလၢင်ႇတိူင်းမၶထႃႉ။ ၸဝ်ႈမႄႈႁဝ်းဝူၼ်ႉဝႃႈ ၶႃႈပဵၼ်တၢင်းလဵၼ်ႈဢွၼ်ႇဢၼ်ၼိုင်ႈ၊ ၵူၺ်းၵႃႈ ဢမ်ႇတွၼ်ႉသွၼ်ဝႃႈ ၶႃႈပဵၼ်လုၵ်ႈၸၢႆးသေပွၵ်ႈ။ ထၢင်ႇဝႃႈ ၶႃႈႁၵ်ႉၶိူဝ်းပိူၼ်ႈ ၼမ်သေပလၢင်ႇမိူင်းႁဝ်းၼႆၶႃႈႁႃႉ။ မၼ်းဢမ်ႇပဵၼ်ၵႂႃႇလႆႈ၊ ၶႃႈၵေႃႈဢမ်ႇလႆႈငိူဝ်ႈ ပေႃးပဵၼ်တၢၼ်ႇၼၼ်ႉ ၼင်ႇၵဝ်ႇၸဝ်ႈမႄႈ။ ၵူၺ်းၵႃႈ ၶႃႈႁၵ်ႉတိူင်းမၶထႃႉသေတႃႉ ဢမ်ႇလႆႈပွင်ႇဝႃႈ ၶႃႈၶႂ်ႈၼင်ႈပလၢင်ႇ။ မီးပၢႆးဝူၼ်ႉမႄႈႁဝ်းၵူၺ်းယဝ်ႉ ဢၼ်ဝူၼ်ႉလွင်ႈၵဝ်ႇဝၼ်းလင်ယူႇတိၵ်းတိၵ်းၼၼ်ႉ။ ၵူၺ်းၵႃႈ ၼၢင်းၼုရႃးၼႆႉ မၼ်းတိုၵ်ႉလွၵ်ႇၸႂ်ႉမႂ်းယူႇဢေႃႈ။ ပေႃးၼၼ်ၵေႃႈ ပွႆႇႁႂ်ႈမၼ်းလွၵ်ႇၸႂ်ႉၶႃႈၵႂႃႇလႄႈ။ ၵေႃႈၶႃႈႁၵ်ႉမၼ်းၼႃႇၸဝ်ႈမႄႈ၊ ၶႃႈႁၵ်ႉမၼ်းၼၢင်းဢေႃႈ၊ ၸွင်ႇပွင်ႇၸႂ်ႁိုဝ်။ တၢင်းႁၵ်ႉၼႆႉ ပဵၼ်တွၼ်ႈတႃႇၵူၼ်းငိူဝ်ႈ။ မၼ်းၼၢင်းၼႆႉ ႁၵ်ႉပလၢင်ႇၼမ်သေမႂ်းဢေႃႈ။ ပေႃးဝၼ်းၼိုင်ႈ မၼ်းၼၢင်းတေလႆႈလိူၵ်ႈ ႁႂ်ႈမႂ်း ဢမ်ႇၼၼ် သႃႇယႃႇမႃႉ ၶိုၼ်ႈၼင်ႈပလၢင်ႇ၊ မၼ်းၼၢင်းတေလိူၵ်ႈ သႃႇယႃႇမႃႉ ၶိုၼ်ႈၼင်ႈပလၢင်ႇ။ မႂ်းယႃႇပေၵႂႃႇလူမ်ႉငႅၼ်ႇမၼ်းလႄႈ။ တႃႉၵႂႃႇတူၺ်းပၢင်ၶေႉၶဵင်ႇလႃႈ၊ မိူဝ်ႈလဵဝ်ၼႆႉ ႁႃးတူၵ်းလိုၼ်းယဝ်ႉ။ ၵႂႃႇလႄႈ၊ လုၵ်ႈတေလႆႈႁဵတ်းၸွမ်းၶေႃႈၸီႉသင်ႇမႄႈၵူၺ်း။ ဢၼ်မႄႈႁဵတ်းတင်းသဵင်ႈတင်းမူတ်းၼႆႉၵေႃႈ ပဵၼ်တွၼ်ႈတႃႇလုၵ်ႈဢေႃႈ။ လုၵ်ႈတၵ်းတေလႆႈယုမ်ႇယမ်တမ်းၸႂ်မႄႈၵေႃႉလဵဝ်ၵူၺ်း။ ဢမ်ႇၸႂ်ႈဝႃႈ ၵႂႃႇယုမ်ႇၸႂ်ပိူၼ်ႈၸိူင်ႉၼႆ။ မႂ်းယႃႇပေႁႅင်းႁဵတ်းႁႂ်ႈၵဝ်ၽိတ်းပိူင်ႈတိၵ်းတိၵ်းလူး ၵဝ်ဝႃႈ။ ၶတ်းၸႂ်ႁႂ်ႈပေႃးလႅတ်းသႅဝ်း ဢိတ်းဢွၼ်ႇဢႅတ်ႉလူး။ တႃႇႁႂ်ႈ ဢၼႃႇၵၢတ်ႈမႂ်းသမ်ႉ ပေႃးတေပၢင်ႇသႂ်ဢေႃႈ ၵဝ်ဝႃႈၼႆ။ လုၵ်ႈတေလႆႈယုမ်ႇယမ်ၸႂ်မႄႈၵေႃႉလဵဝ်ၵူၺ်း။ ၵႂႃႇလႄႈ၊ ပိူၼ်ႈတိုၵ်ႉပႂ်ႉႁႃမႄႈလုၵ်ႈယူႇ၊ ၵႂႃႇ။ ႁူၵ်းလႄႈၸဝ်ႈ၊ ႁူၵ်းလႄႈၸဝ်ႈ၊ ႁူၵ်း ႁူၵ်း ႁူၵ်း၊ ႁူၵ်းလႄႈၸဝ်ႈ၊ ႁူၵ်းလႄႈၸဝ်ႈ၊ ႁူၵ်း ႁူၵ်း ႁူၵ်း၊ ဢူင်းၽႃႉ။ ၶိုၼ်ႈၸဝ်ႈႁေ။ မိူဝ်ႈၼႆႉ လၢပ်ႈၸဝ်ႈဢမ်ႇၶိုၼ်ႈ။ ၼွင်ႉၸၢႆး သၼတိယႃႉ ထိုင်ၵမ်းၸဝ်ႈယဝ်ႉၼႄ။ ၵုမ်ႇမိုင်ႈႁႅင်းဢႃႈ ၵမ်းၸဝ်ႈၶႃႈၼႃႇၼႆႉ။ ၶူဝ်းမီးၵႃႈၶၼ်မိူင်းႁဝ်းၼႆႉ လႆႈၼွပ်ႇပၼ်ၸဝ်ႈယဝ်ႉၼႃႇၸဝ်ႈ။ ၵွပ်ႈၼႆ ပေႃးၸဝ်ႈဢွင်ႇပေႉၵေႃႈ မိူၼ်တင်းမိူင်းႁဝ်းဢွင်ႇပေႉယဝ်ႉ။ တေႃႈလဵဝ်ၼႆႉ ပွင်ႇၸႂ်လီယဝ်ႉဝႃႈ ၸၼတိယႃႉၼႆႉ ၵႂႃႇယူႇထႅင်ႈၽၢႆႇၼိုင်ႈသေ ၵိုတ်းၵႅၼ်ႇႁဝ်းလႄႈ ၶုၼ်ႁေႃၶမ်းၵူၺ်းယဝ်ႉ ဢၼ်ၵႅတ်ႇၶႄမိူင်းႁဝ်းဝႆႉ။ ႁဝ်းတေဝႆႉမဝ်မၢင် တႄႉဢမ်ႇလႆႈယဝ်ႉၼႆၼႃႇ။ ၸႂ်ႈတႄႉဢေႃႈၼေႃႈ။ မၢၵ်ႇလွၵ်းတႃသိူဝ်ၼႆႉ ၶႄႉၵၼ်တင်းဢုတ်ႉၶျေႇၼီႇၶႃႈၼႃႇ။ လႄႈ သိုၵ်းႁၢၼ်ၵတ်ႉၶႅၼ်ႇသူၵေႃႉၼိုင်ႈၵေႃႈ မၢတ်ႇၸဵပ်းၵႂႃႇယဝ်ႉၼႃႇ။ တႃႇတေပေႉႁဝ်းၼႆႉ တေငၢႆႈငၢႆႈၶႃႈၼႄႇ။ ႁၢႆးငၢမ်းပၢင်ၶေႉၶဵင်ႇ တေမႃးမိူဝ်ႈလႂ်ၶႃႈလႃႇမႄႈ။ ၸမ်ယဝ်ႉဝႃႈလုၵ်ႈ၊ ဝႆႉၸႂ်ယဵၼ်ယဵၼ်လႄႈ။ ၸမ်တၢၼ်ႇလႆႈၶႃႈလႃႇ၊ ၶႃႈပေႃးၶႂ်ႈႁၼ်ၼႃႇယဝ်ႉ။ ႁၢႆးငၢမ်းပၢင်ၶေႉၶဵင်ႇမႃးယဝ်ႉ။ ၸဝ်ႈၸၢႆးသုသိမႃႉ လႆႈထီႉၼိုင်ႈ။ ၸိူင်ႉၼၼ်ႁႃႉ။ ၸဝ်ႈၸၢႆးသယႃႇမႃႉ မႃးပဵၼ်ထီႉသွင်၊ ဝသုၼၼ်ႇတႃႉ မႃးပဵၼ်ထီႉသၢမ်ၶႃႈ။ ၸူမ်းၸွမ်းယဝ်ႉ ၸဝ်ႈၼၢင်းၼုရႃႉ။ ပေႃးဢမ်ႇၸႂ်ႈၸိူင်ႉၼၼ်တႄႉ ႁဝ်းထၢင်ႇ သယႃႇမႃႉတေပဵၼ်ထီႉသၢမ်၊ သင်ၸိူဝ်ႉဝႃႈ ဢသေႃးၵႃႉ လမ်းၶိုၼ်ႈမႃးပဵၼ်ထီႉသွင် ပေႃးၼႆတႄႉ။ ၸႂ်ႈယဝ်ႉၶႃႈ။ သင်ၸိူဝ်ႉဝႃႈသုမ်းပၼ် ၵူၼ်းၼႂ်းႁိူၼ်းလဵဝ်ၵၼ်တႄႉ တေၶႅၼ်းယူႇၶႃႈဢေႃႈၼၼ်ႉ။ ၵူၺ်းၵႃႈ ပေႃးသုမ်းတေႃႇၵူၼ်းဝၢၼ်ႈၼွၵ်ႈတႄႉ ယၢပ်ႇယဝ်ႉ။ ၽႂ်တေပေႉ ၽႂ်တေၵၢၼ်ႉၼၼ်ႉ ပေႃးထိုင်ပၢင်ၶေႉၶဵင်ႇၵမ်းလိုၼ်းသုတ်းမႃး တေႁူႉယူႇၵႂႃႇ။ ႁဵတ်းသင်ဢမ်ႇယိၼ်းၸိုဝ်ႈဢသေႃးၵလႃႇ။ ဢသေႃးၵတူၵ်းလုၵ်းၶႃႈဢေႃႈ။ တေႃႈလဵဝ်ၵေႃႈ မၼ်းဢမ်ႇပႆႇၶဝ်ႈၸွမ်းပိူၼ်ႈလႆႈၶႃႈ။ ပၢႆသိူဝ်လိူဝ်မၼ်း လိုင်ႉလၢင်ႉသမ်ႉ ယၢမ်ႈၶေႉၶဵင်ႇၶႃႈလႄႈ တေႃႈလဵဝ်ၼႆႉတႄႉ တေပဵၼ်ႁိုဝ်ပဵၼ်ႁႃ ဢမ်ႇႁူႉၶႃႈၼၼ်ႉ။ ၶႃႈထၢင်ႇတႄႉ ႁဵတ်းႁိုဝ်ၵေႃႈ မၼ်းတေသုမ်းယဝ်ႉ။ ၽႂ်တေလၢမ်းလႆႈၶႃႈၼႄႇ ၵူၼ်းၸိူင်ႉၼၼ် တေပဵၼ်ႁိုဝ်ၵေႃႈ ၵႃႈလႂ်ၵေႃႈ ဢမ်ႇဝႃႈၵူၺ်းဢေႃႈ။ ၶူးသွၼ်ၶရိပ်ႉ ဢသေႃးၵၼႆႉ မၼ်းတူၵ်းလုၵ်းၼႆၵူၺ်း၊ မၼ်းတမ်ႇပႆႇတၢႆလူး လႄႈ ပၢင်ၶေႉၶဵင်ႇၵေႃႈ ယင်းပႆႇတူၵ်းၶိုၼ်းငၢႆႈငၢႆႈ။ လူဝ်ႇပႂ်ႉတူၺ်းထႅင်ႈၵွၼ်ႇဢေႃႈ ဝႃႈၽႂ်တေပေႉ ၽႂ်တေၵၢၼ်ႉ ဢၼ်ဝႃႈၼၼ်ႉ။ ဢၼ်သြႃႇၸၼၵျလၢတ်ႈၼၼ်ႉ ၸႂ်ႈတႄႉၶႃႈဢေႃႈ။ ပၢင်ၶေႉၶဵင်ႇႁဝ်းၵေႃႈ တိုၵ်ႉၵိုတ်းထႅင်ႈတင်းၼမ်ယူႇ။ ဢသေႃးၵၼႆႉ မၼ်းယင်းတေၸၢင်ႈၽိုတ်ႉၶဝ်ႈမႃးၼႂ်းၵႄႈၵၢင်ပိူၼ်ႈလႆႈထႅင်ႈယူႇ။ ႁဝ်းပႂ်ႉတူၺ်းၵႂႃႇထႅင်ႈၵွၼ်ႇလႄႈ လွင်ႈၼႆႉ။ မႂ်းယႃႇပေဢၢၼ်းမႃးၶေႉၵဝ် ဢၢႆႈၶီႈယၢၼ်ၸၼ်ႉတႅမ်ႇ။ မႂ်းယႃႇပေၵိူဝ်းဝႃႈ တေပေႉၵဝ်လႆႈလႃႈ ဢၢႆႈဢိူဝ်ႈ။ သၢႆတႃမႂ်းၼႆႉတႄႉ ဢမ်ႇမီးတၢင်းၶတ်းၸႂ်သေဢိတ်း၊ မႂ်းလူဝ်ႇလႆႈၶတ်းၸႂ်ၼမ်လိူဝ်သေၼႆႉဢိူဝ်ႈ။ တႃႇတေဢွင်ႇပေႉလႆႈၼၼ်ႉ မႂ်းလူဝ်ႇလႆႈၶတ်းၸႂ်ၼမ်သေၼႆႉဢိူဝ်ႈ။ ၵဝ်တေဢဝ်လၢပ်ႇမၢၵ်ႈၼၼ်ႉ မႃးပဵၼ်သီႇရိၼႃႈတႃၵဝ် လႄႈ မႂ်းထုၵ်ႇလီလႆႈတွင်းဝႆႉလီလီဝႃႈ ၽူႈဢၼ်ဢွင်ႇပေႉၼၼ်ႉ တၵ်းတေလႆႈပဵၼ်ၵဝ်ၵူၺ်း။ ၶွပ်ႈၸႂ်ထိုင် ၸၢႆးဢၢႆႈဢွင်ႇ။